ၵ တ ၽႅတ်ႈ ၵတ်၊ ၵ တ ၽႅတ်ႈ ယၵ်း ၵတ်ႇ၊ ၵ တ ၽႅတ်ႈ ယၵ်းၸမ်ႈ ၵတ်ႈ၊ ၵ တ ၽႅတ်ႈ ၸမ်ႈၼႃႈ ၵတ်း၊ ၵ တ ၽႅတ်ႈ ၸမ်ႈတႂ်ႈ ၵတ်ႉ၊ ၵ တ ၽႅတ်ႈ ယၵ်းၶိုၼ်ႈ ၵတ်ႊ။ မႂ်ႇသုင် ၽူႈပၼ်ႁႅင်း တႆးမူဝ်းတႄး ၶျႅၼ်ႇၼႄႇ ႁဝ်းၶႃႈ တင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေမႃးသိုပ်ႇသွၼ်လိၵ်ႈတႆး တီႈဢၼ်ၶႃႈလႆႈသွၼ်ဝႆႉၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေပဵၼ် ၵၼ်ထီႉ 42 ၼႆႉၶႃႈၼေႃႈ၊ ပဵၼ် တ ၽႅတ်ႈ ၼႆႉၶႃႈ။ ဢေႃႈၶႃႈ ပဵၼ်ၸိူင်ႉၼၼ် ႁဝ်းၶႃႈမႃးသိုပ်ႇႁဵၼ်းၸွမ်းၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် တ ၽႅတ်ႈ ၼႆႉၶႃႈၼေႃႈ၊ ၵၼ် 42 ၼႆႉၶႃႈၼေႃႈ။ ယဝ်ႉၵေႃႈ တေမီး ဢပွတ်း တ ၽႅတ်ႈ ၼႆႉၶႃႈ ၼႂ်းၵၼ်ထီႉ 42 ၼႆႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ၵ တ ၽႅတ်ႈ ၵတ်၊ ၵ တ ၽႅတ်ႈ ယၵ်း ၵတ်ႇ၊ ၵ တ ၽႅတ်ႈ ယၵ်းၸမ်ႈ ၵတ်ႈ၊ ၵ တ ၽႅတ်ႈ ၸမ်ႈၼႃႈ ၵတ်း၊ ၵ တ ၽႅတ်ႈ ၸမ်ႈတႂ်ႈ ၵတ်ႉ၊ ၵ တ ၽႅတ်ႈ ယၵ်းၶိုၼ်ႈ ၵတ်ႊ။ ၵတ် ၵတ်ႇ ၵတ်ႈ ၵတ်း ၵတ်ႉ ၵတ်ႊ။ ၶ တ ၽႅတ်ႈ ၶတ်၊ ၶ တ ၽႅတ်ႈ ယၵ်း ၶတ်ႇ၊ ၶ တ ၽႅတ်ႈ ယၵ်းၸမ်ႈ ၶတ်ႈ၊ ၶ တ ၽႅတ်ႈ ၸမ်ႈၼႃႈ ၶတ်း၊ ၶ တ ၽႅတ်ႈ ၸမ်ႈတႂ်ႈ ၶတ်ႉ၊ ၶ တ ၽႅတ်ႈ ယၵ်းၶိုၼ်ႈ ၶတ်ႊ။ ၶတ် ၶတ်ႇ ၶတ်ႈ ၶတ်း ၶတ်ႉ ၶတ်ႊ။ င တ ၽႅတ်ႈ ငတ်၊ င တ ၽႅတ်ႈ ယၵ်း ငတ်ႇ၊ င တ ၽႅတ်ႈ ယၵ်းၸမ်ႈ ငတ်ႈ၊ င တ ၽႅတ်ႈ ၸမ်ႈၼႃႈ ငတ်း၊ င တ ၽႅတ်ႈ ၸမ်ႈတႂ်ႈ ငတ်ႉ၊ င တ ၽႅတ်ႈ ယၵ်းၶိုၼ်ႈ ငတ်ႊ။ ငတ် ငတ်ႇ ငတ်ႈ ငတ်း ငတ်ႉ ငတ်ႊ။ ၸ တ ၽႅတ်ႈ ၸတ်၊ ၸ တ ၽႅတ်ႈ ယၵ်း ၸတ်ႇ၊ ၸ တ ၽႅတ်ႈ ယၵ်းၸမ်ႈ ၸတ်ႈ၊ ၸ တ ၽႅတ်ႈ ၸမ်ႈၼႃႈ ၸတ်း၊ ၸ တ ၽႅတ်ႈ ၸမ်ႈတႂ်ႈ ၸတ်ႉ၊ ၸ တ ၽႅတ်ႈ ယၵ်းၶိုၼ်ႈ ၸတ်ႊ။ ၸတ် ၸတ်ႇ ၸတ်ႈ ၸတ်း ၸတ်ႉ ၸတ်ႊ။ သ တ ၽႅတ်ႈ သတ်၊ သ တ ၽႅတ်ႈ ယၵ်း သတ်ႇ၊ သ တ ၽႅတ်ႈ ယၵ်းၸမ်ႈ သတ်ႈ၊ သ တ ၽႅတ်ႈ ၸမ်ႈၼႃႈ သတ်း၊ သ တ ၽႅတ်ႈ ၸမ်ႈတႂ်ႈ သတ်ႉ၊ သ တ ၽႅတ်ႈ ယၵ်းၶိုၼ်ႈ သတ်ႊ။ သတ် သတ်ႇ သတ်ႈ သတ်း သတ်ႉ သတ်ႊ။ တ တ ၽႅတ်ႈ တတ်၊ တ တ ၽႅတ်ႈ ယၵ်း တတ်ႇ၊ တ တ ၽႅတ်ႈ ယၵ်းၸမ်ႈ တတ်ႈ၊ တ တ ၽႅတ်ႈ ၸမ်ႈၼႃႈ တတ်း၊ တ တ ၽႅတ်ႈ ၸမ်ႈတႂ်ႈ တတ်ႉ၊ တ တ ၽႅတ်ႈ ယၵ်းၶိုၼ်ႈ တတ်ႊ။ တတ် တတ်ႇ တတ်ႈ တတ်း တတ်ႉ တတ်ႊ။ ထ တ ၽႅတ်ႈ ထတ်၊ ထ တ ၽႅတ်ႈ ယၵ်း ထတ်ႇ၊ ထ တ ၽႅတ်ႈ ယၵ်းၸမ်ႈ ထတ်ႈ၊ ထ တ ၽႅတ်ႈ ၸမ်ႈၼႃႈ ထတ်း၊ ထ တ ၽႅတ်ႈ ၸမ်ႈတႂ်ႈ ထတ်ႉ၊ ထ တ ၽႅတ်ႈ ယၵ်းၶိုၼ်ႈ ထတ်ႊ။ ထတ် ထတ်ႇ ထတ်ႈ ထတ်း ထတ်ႉ ထတ်ႊ။ ၼ တ ၽႅတ်ႈ ၼတ်၊ ၼ တ ၽႅတ်ႈ ယၵ်း ၼတ်ႇ၊ ၼ တ ၽႅတ်ႈ ယၵ်းၸမ်ႈ ၼတ်ႈ၊ ၼ တ ၽႅတ်ႈ ၸမ်ႈၼႃႈ ၼတ်း၊ ၼ တ ၽႅတ်ႈ ၸမ်ႈတႂ်ႈ ၼတ်ႉ၊ ၼ တ ၽႅတ်ႈ ယၵ်းၶိုၼ်ႈ ၼတ်ႊ။ ၼတ် ၼတ်ႇ ၼတ်ႈ ၼတ်း ၼတ်ႉ ၼတ်ႊ။ ပ တ ၽႅတ်ႈ ပတ်၊ ပ တ ၽႅတ်ႈ ယၵ်း ပတ်ႇ၊ ပ တ ၽႅတ်ႈ ယၵ်းၸမ်ႈ ပတ်ႈ၊ ပ တ ၽႅတ်ႈ ၸမ်ႈၼႃႈ ပတ်း၊ ပ တ ၽႅတ်ႈ ၸမ်ႈတႂ်ႈ ပတ်ႉ၊ ပ တ ၽႅတ်ႈ ယၵ်းၶိုၼ်ႈ ပတ်ႊ။ ပတ် ပတ်ႇ ပတ်ႈ ပတ်း ပတ်ႉ ပတ်ႊ။ ၽ တ ၽႅတ်ႈ ၽတ်၊ ၽ တ ၽႅတ်ႈ ယၵ်း ၽတ်ႇ၊ ၽ တ ၽႅတ်ႈ ယၵ်းၸမ်ႈ ၽတ်ႈ၊ ၽ တ ၽႅတ်ႈ ၸမ်ႈၼႃႈ ၽတ်း၊ ၽ တ ၽႅတ်ႈ ၸမ်ႈတႂ်ႈ ၽတ်ႉ၊ ၽ တ ၽႅတ်ႈ ယၵ်းၶိုၼ်ႈ ၽတ်ႊ။ ၽတ် ၽတ်ႇ ၽတ်ႈ ၽတ်း ၽတ်ႉ ၽတ်ႊ။ မ တ ၽႅတ်ႈ မတ်၊ မ တ ၽႅတ်ႈ ယၵ်း မတ်ႇ၊ မ တ ၽႅတ်ႈ ယၵ်းၸမ်ႈ မတ်ႈ၊ မ တ ၽႅတ်ႈ ၸမ်ႈၼႃႈ မတ်း၊ မ တ ၽႅတ်ႈ ၸမ်ႈတႂ်ႈ မတ်ႉ၊ မ တ ၽႅတ်ႈ ယၵ်းၶိုၼ်ႈ မတ်ႊ။ မတ် မတ်ႇ မတ်ႈ မတ်း မတ်ႉ မတ်ႊ။ ယ တ ၽႅတ်ႈ ယတ်၊ ယ တ ၽႅတ်ႈ ယၵ်း ယတ်ႇ၊ ယ တ ၽႅတ်ႈ ယၵ်းၸမ်ႈ ယတ်ႈ၊ ယ တ ၽႅတ်ႈ ၸမ်ႈၼႃႈ ယတ်း၊ ယ တ ၽႅတ်ႈ ၸမ်ႈတႂ်ႈ ယတ်ႉ၊ ယ တ ၽႅတ်ႈ ယၵ်းၶိုၼ်ႈ ယတ်ႊ။ ယတ် ယတ်ႇ ယတ်ႈ ယတ်း ယတ်ႉ ယတ်ႊ။ လ တ ၽႅတ်ႈ လတ်၊ လ တ ၽႅတ်ႈ ယၵ်း လတ်ႇ၊ လ တ ၽႅတ်ႈ ယၵ်းၸမ်ႈ လတ်ႈ၊ လ တ ၽႅတ်ႈ ၸမ်ႈၼႃႈ လတ်း၊ လ တ ၽႅတ်ႈ ၸမ်ႈတႂ်ႈ လတ်ႉ၊ လ တ ၽႅတ်ႈ ယၵ်းၶိုၼ်ႈ လတ်ႊ။ လတ် လတ်ႇ လတ်ႈ လတ်း လတ်ႉ လတ်ႊ။ ဝ တ ၽႅတ်ႈ ဝတ်၊ ဝ တ ၽႅတ်ႈ ယၵ်း ဝတ်ႇ၊ ဝ တ ၽႅတ်ႈ ယၵ်းၸမ်ႈ ဝတ်ႈ၊ ဝ တ ၽႅတ်ႈ ၸမ်ႈၼႃႈ ဝတ်း၊ ဝ တ ၽႅတ်ႈ ၸမ်ႈတႂ်ႈ ဝတ်ႉ၊ ဝ တ ၽႅတ်ႈ ယၵ်းၶိုၼ်ႈ ဝတ်ႊ။ ဝတ် ဝတ်ႇ ဝတ်ႈ ဝတ်း ဝတ်ႉ ဝတ်ႊ။ ႁ တ ၽႅတ်ႈ ႁတ်၊ ႁ တ ၽႅတ်ႈ ယၵ်း ႁတ်ႇ၊ ႁ တ ၽႅတ်ႈ ယၵ်းၸမ်ႈ ႁတ်ႈ၊ ႁ တ ၽႅတ်ႈ ၸမ်ႈၼႃႈ ႁတ်း၊ ႁ တ ၽႅတ်ႈ ၸမ်ႈတႂ်ႈ ႁတ်ႉ၊ ႁ တ ၽႅတ်ႈ ယၵ်းၶိုၼ်ႈ ႁတ်ႊ။ ႁတ် ႁတ်ႇ ႁတ်ႈ ႁတ်း ႁတ်ႉ ႁတ်ႊ။ ဢ တ ၽႅတ်ႈ ဢတ်၊ ဢ တ ၽႅတ်ႈ ယၵ်း ဢတ်ႇ၊ ဢ တ ၽႅတ်ႈ ယၵ်းၸမ်ႈ ဢတ်ႈ၊ ဢ တ ၽႅတ်ႈ ၸမ်ႈၼႃႈ ဢတ်း၊ ဢ တ ၽႅတ်ႈ ၸမ်ႈတႂ်ႈ ဢတ်ႉ၊ ဢ တ ၽႅတ်ႈ ယၵ်းၶိုၼ်ႈ ဢတ်ႊ။ ဢတ် ဢတ်ႇ ဢတ်ႈ ဢတ်ႉ ဢတ်ႉ ဢတ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် တၽႅတ်ႈၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးႁဵၼ်း ဢပွတ်းတၽႅတ်ႈၼႆႉၶႃႈၼေႃႈ။ ၶႃႈ ဢၼ်ၼႆႉပဵၼ် ဢပွတ်းတၽႅတ်ႈၼႆႉၶႃႈၼေႃႈ။ ၵ ဢပွတ်းတၽႅတ်ႈ ၵၢတ်၊ ၵ ဢပွတ်းတၽႅတ်ႈယၵ်း ၵၢတ်ႇ၊ ၵ ဢပွတ်းတၽႅတ်ႈယၵ်းၸမ်ႈ ၵၢတ်ႈ၊ ၵ ဢပွတ်းတၽႅတ်ႈၸမ်ႈၼႃႈ ၵၢတ်း၊ ၵ ဢပွတ်းတၽႅတ်ႈၸမ်ႈတႂ်ႈ ၵၢတ်ႉ၊ ၵ ဢပွတ်းတၽႅတ်ႈယၵ်းၶိုၼ်ႈ ၵၢတ်ႊ။ ၵၢတ် ၵၢတ်ႇ ၵၢတ်ႈ ၵၢတ်း ၵၢတ်ႉ ၵၢတ်ႇ။ ၶ ဢပွတ်းတၽႅတ်ႈ ၶၢတ်၊ ၶ ဢပွတ်းတၽႅတ်ႈယၵ်း ၶၢတ်ႇ၊ ၶ ဢပွတ်းတၽႅတ်ႈယၵ်းၸမ်ႈ ၶၢတ်ႈ၊ ၶ ဢပွတ်းတၽႅတ်ႈၸမ်ႈၼႃႈ ၶၢတ်း၊ ၶ ဢပွတ်းတၽႅတ်ႈၸမ်ႈတႂ်ႈ ၶၢတ်ႉ၊ ၶ ဢပွတ်းတၽႅတ်ႈယၵ်းၶိုၼ်ႈ ၶၢတ်ႊ။ ၶၢတ် ၶၢတ်ႇ ၶၢတ်ႈ ၶၢတ်း ၶၢတ်ႉ ၶၢတ်ႇ။ င ဢပွတ်းတၽႅတ်ႈ ငၢတ်၊ င ဢပွတ်းတၽႅတ်ႈယၵ်း ငၢတ်ႇ၊ င ဢပွတ်းတၽႅတ်ႈယၵ်းၸမ်ႈ ငၢတ်ႈ၊ င ဢပွတ်းတၽႅတ်ႈၸမ်ႈၼႃႈ ငၢတ်း၊ င ဢပွတ်းတၽႅတ်ႈၸမ်ႈတႂ်ႈ ငၢတ်ႉ၊ င ဢပွတ်းတၽႅတ်ႈယၵ်းၶိုၼ်ႈ ငၢတ်ႊ။ ငၢတ် ငၢတ်ႇ ငၢတ်ႈ ငၢတ်း ငၢတ်ႉ ငၢတ်ႇ။ ၸ ဢပွတ်းတၽႅတ်ႈ ၸၢတ်၊ ၸ ဢပွတ်းတၽႅတ်ႈယၵ်း ၸၢတ်ႇ၊ ၸ ဢပွတ်းတၽႅတ်ႈယၵ်းၸမ်ႈ ၸၢတ်ႈ၊ ၸ ဢပွတ်းတၽႅတ်ႈၸမ်ႈၼႃႈ ၸၢတ်း၊ ၸ ဢပွတ်းတၽႅတ်ႈၸမ်ႈတႂ်ႈ ၸၢတ်ႉ၊ ၸ ဢပွတ်းတၽႅတ်ႈယၵ်းၶိုၼ်ႈ ၸၢတ်ႊ။ ၸၢတ် ၸၢတ်ႇ ၸၢတ်ႈ ၸၢတ်း ၸၢတ်ႉ ၸၢတ်ႇ။ သ ဢပွတ်းတၽႅတ်ႈ သၢတ်၊ သ ဢပွတ်းတၽႅတ်ႈယၵ်း သၢတ်ႇ၊ သ ဢပွတ်းတၽႅတ်ႈယၵ်းၸမ်ႈ သၢတ်ႈ၊ သ ဢပွတ်းတၽႅတ်ႈၸမ်ႈၼႃႈ သၢတ်း၊ သ ဢပွတ်းတၽႅတ်ႈၸမ်ႈတႂ်ႈ သၢတ်ႉ၊ သ ဢပွတ်းတၽႅတ်ႈယၵ်းၶိုၼ်ႈ သၢတ်ႊ။ သၢတ် သၢတ်ႇ သၢတ်ႈ သၢတ်း သၢတ်ႉ သၢတ်ႇ။ တ ဢပွတ်းတၽႅတ်ႈ တၢတ်၊ တ ဢပွတ်းတၽႅတ်ႈယၵ်း တၢတ်ႇ၊ တ ဢပွတ်းတၽႅတ်ႈယၵ်းၸမ်ႈ တၢတ်ႈ၊ တ ဢပွတ်းတၽႅတ်ႈၸမ်ႈၼႃႈ တၢတ်း၊ တ ဢပွတ်းတၽႅတ်ႈၸမ်ႈတႂ်ႈ တၢတ်ႉ၊ တ ဢပွတ်းတၽႅတ်ႈယၵ်းၶိုၼ်ႈ တၢတ်ႊ။ တၢတ် တၢတ်ႇ တၢတ်ႈ တၢတ်း တၢတ်ႉ တၢတ်ႇ။ ထ ဢပွတ်းတၽႅတ်ႈ ထၢတ်၊ ထ ဢပွတ်းတၽႅတ်ႈယၵ်း ထၢတ်ႇ၊ ထ ဢပွတ်းတၽႅတ်ႈယၵ်းၸမ်ႈ ထၢတ်ႈ၊ ထ ဢပွတ်းတၽႅတ်ႈၸမ်ႈၼႃႈ ထၢတ်း၊ ထ ဢပွတ်းတၽႅတ်ႈၸမ်ႈတႂ်ႈ ထၢတ်ႉ၊ ထ ဢပွတ်းတၽႅတ်ႈယၵ်းၶိုၼ်ႈ ထၢတ်ႊ။ ထၢတ် ထၢတ်ႇ ထၢတ်ႈ ထၢတ်း ထၢတ်ႉ ထၢတ်ႇ။ ၼ ဢပွတ်းတၽႅတ်ႈ ၼၢတ်၊ ၼ ဢပွတ်းတၽႅတ်ႈယၵ်း ၼၢတ်ႇ၊ ၼ ဢပွတ်းတၽႅတ်ႈယၵ်းၸမ်ႈ ၼၢတ်ႈ၊ ၼ ဢပွတ်းတၽႅတ်ႈၸမ်ႈၼႃႈ ၼၢတ်း၊ ၼ ဢပွတ်းတၽႅတ်ႈၸမ်ႈတႂ်ႈ ၼၢတ်ႉ၊ ၼ ဢပွတ်းတၽႅတ်ႈယၵ်းၶိုၼ်ႈ ၼၢတ်ႊ။ ၼၢတ် ၼၢတ်ႇ ၼၢတ်ႈ ၼၢတ်း ၼၢတ်ႉ ၼၢတ်ႇ။ ပ ဢပွတ်းတၽႅတ်ႈ ပၢတ်၊ ပ ဢပွတ်းတၽႅတ်ႈယၵ်း ပၢတ်ႇ၊ ပ ဢပွတ်းတၽႅတ်ႈယၵ်းၸမ်ႈ ပၢတ်ႈ၊ ပ ဢပွတ်းတၽႅတ်ႈၸမ်ႈၼႃႈ ပၢတ်း၊ ပ ဢပွတ်းတၽႅတ်ႈၸမ်ႈတႂ်ႈ ပၢတ်ႉ၊ ပ ဢပွတ်းတၽႅတ်ႈယၵ်းၶိုၼ်ႈ ပၢတ်ႊ။ ပၢတ် ပၢတ်ႇ ပၢတ်ႈ ပၢတ်း ပၢတ်ႉ ပၢတ်ႇ။ ၽ ဢပွတ်းတၽႅတ်ႈ ၽၢတ်၊ ၽ ဢပွတ်းတၽႅတ်ႈယၵ်း ၽၢတ်ႇ၊ ၽ ဢပွတ်းတၽႅတ်ႈယၵ်းၸမ်ႈ ၽၢတ်ႈ၊ ၽ ဢပွတ်းတၽႅတ်ႈၸမ်ႈၼႃႈ ၽၢတ်း၊ ၽ ဢပွတ်းတၽႅတ်ႈၸမ်ႈတႂ်ႈ ၽၢတ်ႉ၊ ၽ ဢပွတ်းတၽႅတ်ႈယၵ်းၶိုၼ်ႈ ၽၢတ်ႊ။ ၽၢတ် ၽၢတ်ႇ ၽၢတ်ႈ ၽၢတ်း ၽၢတ်ႉ ၽၢတ်ႇ။ မ ဢပွတ်းတၽႅတ်ႈ မၢတ်၊ မ ဢပွတ်းတၽႅတ်ႈယၵ်း မၢတ်ႇ၊ မ ဢပွတ်းတၽႅတ်ႈယၵ်းၸမ်ႈ မၢတ်ႈ၊ မ ဢပွတ်းတၽႅတ်ႈၸမ်ႈၼႃႈ မၢတ်း၊ မ ဢပွတ်းတၽႅတ်ႈၸမ်ႈတႂ်ႈ မၢတ်ႉ၊ မ ဢပွတ်းတၽႅတ်ႈယၵ်းၶိုၼ်ႈ မၢတ်ႊ။ မၢတ် မၢတ်ႇ မၢတ်ႈ မၢတ်း မၢတ်ႉ မၢတ်ႇ။ ယ ဢပွတ်းတၽႅတ်ႈ ယၢတ်၊ ယ ဢပွတ်းတၽႅတ်ႈယၵ်း ယၢတ်ႇ၊ ယ ဢပွတ်းတၽႅတ်ႈယၵ်းၸမ်ႈ ယၢတ်ႈ၊ ယ ဢပွတ်းတၽႅတ်ႈၸမ်ႈၼႃႈ ယၢတ်း၊ ယ ဢပွတ်းတၽႅတ်ႈၸမ်ႈတႂ်ႈ ယၢတ်ႉ၊ ယ ဢပွတ်းတၽႅတ်ႈယၵ်းၶိုၼ်ႈ ယၢတ်ႊ။ ယၢတ် ယၢတ်ႇ ယၢတ်ႈ ယၢတ်း ယၢတ်ႉ ယၢတ်ႇ။ လ ဢပွတ်းတၽႅတ်ႈ လၢတ်၊ လ ဢပွတ်းတၽႅတ်ႈယၵ်း လၢတ်ႇ၊ လ ဢပွတ်းတၽႅတ်ႈယၵ်းၸမ်ႈ လၢတ်ႈ၊ လ ဢပွတ်းတၽႅတ်ႈၸမ်ႈၼႃႈ လၢတ်း၊ လ ဢပွတ်းတၽႅတ်ႈၸမ်ႈတႂ်ႈ လၢတ်ႉ၊ လ ဢပွတ်းတၽႅတ်ႈယၵ်းၶိုၼ်ႈ လၢတ်ႊ။ လၢတ် လၢတ်ႇ လၢတ်ႈ လၢတ်း လၢတ်ႉ လၢတ်ႇ။ ဝ ဢပွတ်းတၽႅတ်ႈ ဝၢတ်၊ ဝ ဢပွတ်းတၽႅတ်ႈယၵ်း ဝၢတ်ႇ၊ ဝ ဢပွတ်းတၽႅတ်ႈယၵ်းၸမ်ႈ ဝၢတ်ႈ၊ ဝ ဢပွတ်းတၽႅတ်ႈၸမ်ႈၼႃႈ ဝၢတ်း၊ ဝ ဢပွတ်းတၽႅတ်ႈၸမ်ႈတႂ်ႈ ဝၢတ်ႉ၊ ဝ ဢပွတ်းတၽႅတ်ႈယၵ်းၶိုၼ်ႈ ဝၢတ်ႊ။ ဝၢတ် ဝၢတ်ႇ ဝၢတ်ႈ ဝၢတ်း ဝၢတ်ႉ ဝၢတ်ႇ။ ႁ ဢပွတ်းတၽႅတ်ႈ ႁၢတ်၊ ႁ ဢပွတ်းတၽႅတ်ႈယၵ်း ႁၢတ်ႇ၊ ႁ ဢပွတ်းတၽႅတ်ႈယၵ်းၸမ်ႈ ႁၢတ်ႈ၊ ႁ ဢပွတ်းတၽႅတ်ႈၸမ်ႈၼႃႈ ႁၢတ်း၊ ႁ ဢပွတ်းတၽႅတ်ႈၸမ်ႈတႂ်ႈ ႁၢတ်ႉ၊ ႁ ဢပွတ်းတၽႅတ်ႈယၵ်းၶိုၼ်ႈ ႁၢတ်ႊ။ ႁၢတ် ႁၢတ်ႇ ႁၢတ်ႈ ႁၢတ်း ႁၢတ်ႉ ႁၢတ်ႇ။ ဢ ဢပွတ်းတၽႅတ်ႈ ဢၢတ်၊ ဢ ဢပွတ်းတၽႅတ်ႈယၵ်း ဢၢတ်ႇ၊ ဢ ဢပွတ်းတၽႅတ်ႈယၵ်းၸမ်ႈ ဢၢတ်ႈ၊ ဢ ဢပွတ်းတၽႅတ်ႈၸမ်ႈၼႃႈ ဢၢတ်း၊ ဢ ဢပွတ်းတၽႅတ်ႈၸမ်ႈတႂ်ႈ ဢၢတ်ႉ၊ ဢ ဢပွတ်းတၽႅတ်ႈယၵ်းၶိုၼ်ႈ ဢၢတ်ႊ။ ဢၢတ် ဢၢတ်ႇ ဢၢတ်ႈ ဢၢတ်း ဢၢတ်ႉ ဢၢတ်ႇ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ဢပွတ်းတၽႅတ်ႈၼႆႉၶႃႈၼေႃႈ။ ၵမ်းၼႆႉႁဝ်းၶႃႈမႃးႁဵၼ်း တွၼ်ႈၽိုၵ်းလူမၼ်းၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈၽိုၵ်းလူၼႆႉၵေႃႈ တေပဵၼ် တၽႅတ်ႈ ယဝ်ႉၵေႃႈ ဢပွတ်းတၽႅတ်ႈၼႆႉၶႃႈၼေႃႈ။ တ ဢႄတၢင်ႇ ပၽႅတ်ႈ ၸမ်ႈၼႃႈ တႅပ်း၊ တ တၽႅတ်ႈ ၸမ်ႈၼႃႈ တတ်း၊ တႅပ်း တတ်း။ ပ တၽႅတ်ႈ ၸမ်ႈၼႃႈ ပတ်း၊ ၽ ဢေတၢင်ႇ ဝၽႅတ်ႈ ယၵ်းၸမ်ႈ ၽဵဝ်ႈ၊ ပတ်းၽဵဝ်ႈ။ ဝ ၼၽႅတ်ႈ ၸမ်ႈၼႃႈ ဝၼ်း၊ ၵ ဢပွတ်းတၽႅတ်ႈ ယၵ်း ၵၢတ်ႇ၊ ဝၼ်းၵၢတ်ႇ။ ၽ တိုတ်းတၢင်ႇ ၼ ၽႅတ်ႈ ၽိုၼ်၊ သ ဢႃပွတ်း တ ၽႅတ်ႈ ယၵ်း သၢတ်ႇ၊ ၽိုၼ်သၢတ်ႇ။ ၶ ဢႃပွတ်း ဝ ၽႅတ်ႈ ၸမ်ႈၼႃႈ ၶၢဝ်း၊ ၵ တ ၽႅတ်ႈ ၸမ်ႈၼႃႈ ၵတ်း၊ ၼ ၵႆႇၶိုၼ်း ၸမ်ႈတႂ်ႈ ၼႆႉ၊ မ တ ၽႅတ်ႈ ၸမ်ႈၼႃႈ မတ်း၊ လ တိုတ်းသွင်တၢင်ႇ င ၽႅတ်ႈ ယၵ်း လိူင်ႇ၊ ၼ ၶႄႈ ယၵ်း ၼႃႇ၊ ၶၢဝ်း ၵတ်း ၼႆႉ မတ်း လိူင်ႇ ၼႃႇ။ ဢေသႂ်ႇ ပ ၶႄႈ ၸမ်ႈၼႃႈ ပေႃး၊ မ တ ၽႅတ်ႈ ၸမ်ႈတႂ်ႈ မတ်ႉ၊ ဝ တိုတ်းသွင် ဝ ၽႅတ်ႈ ၸမ်ႈၼႃႈ ဝူဝ်း၊ ၵ ၵႂၢႆးတႂ်ႈ ဢႃပွတ်း ၵႆႇၶိုၼ်း ၸမ်ႈၼႃႈ ၵႂၢႆး၊ တ ၵၢင်ႇၵိင်း ယၵ်းၸမ်ႈ တႂ်ႈ၊ လ ဢႃပွတ်း င ၽႅတ်ႈ ယၵ်းၸမ်ႈ လၢင်ႈ၊ ၸ ဢႃပွတ်း င ၽႅတ်ႈ ယၵ်းၸမ်ႈ ၸၢင်ႈ၊ မ တၢင်ႇၶၢတ်ႇၶႅၼ်ႇ ၸမ်ႈၼႃႈ မီး၊ မ တ ၽႅတ်ႈ ၸမ်ႈၼႃႈ မတ်ႉ၊ ပေႃး မတ်ႉ ဝူဝ်း ၵႂၢႆး တႂ်ႈ လၢင်ႈ ၸၢင်ႈ မီး မတ်ႉ။ တ တိုတ်းသွင် ဝ ၽႅတ်ႈ တူဝ်၊ သ တ ၽႅတ်ႈ ၸမ်ႈၼႃႈ သတ်း၊ ၶ ဝ ၽႅတ်ႈ ၶဝ်၊ ၼ ၵႆႇၶိုၼ်း ၸမ်ႈတႂ်ႈ ၼႆႉ၊ ၵ ၵႆႇၶိုၼ်း ၸမ်ႈတႂ်ႈ ၵႆႉ၊ ယ ၶႄႈ ၸမ်ႈတႂ်ႈ ယႃႉ၊ သ တိုတ်းသွင် ၼ ၽႅတ်ႈ သူၼ်၊ တူဝ် သတ်း ၶဝ် ၼႆႉ ၵႆႉ ယႃႉ သူၼ်။ ၸ ဢႃပွတ်း ၵႆႇၶိုၼ်း ၸမ်ႈၼႃႈ ၸၢႆး၊ မ ဢႃပွတ်း တ ၽႅတ်ႈ ယၵ်းၸမ်ႈ မၢတ်ႈ၊ လ ဢႃပွတ်း တ ၽႅတ်ႈ ယၵ်းၸမ်ႈ လၢတ်ႈ၊ ဢေသႂ်ႇ ၼ ၼႄ၊ ဢေသႂ်ႇ ၵ ၶႄႈ ၸမ်ႈတႂ်ႈ ၵေႃႉ၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ယ ဝ ၽႅတ်ႈ ၸမ်ႈတႂ်ႈ ယဝ်ႉ၊ ၸၢႆး မၢတ်ႈ လၢတ်ႈ ၼႄ ၵေႃႉ မၼ်း ယဝ်ႉ။ ၸ ႁွႆႈ ၵႆႇၶိုၼ်း ယၵ်းၸမ်ႈ ၸွႆႈ၊ ၵ ၼ ၽႅတ်ႈ ၵၼ်၊ လ တ ၽႅတ်ႈ ၸမ်ႈၼႃႈ လတ်း၊ မ ၵႆႇၶိုၼ်း ၸမ်ႈတႂ်ႈ မႆႉ၊ ယ တိုတ်းသွင် ယၵ်း ယူႇ၊ တ တၢင်ႇၶၢတ်ႇၶႅၼ်ႇ ယၵ်းၸမ်ႈ တီႈ၊ ႁ ဢႃပွတ်း တ ၽႅတ်ႈ ယၵ်း ႁၢတ်ႇ၊ သ ဢႃပွတ်း ၵႆႇၶိုၼ်း ၸမ်ႈၼႃႈ သၢႆး၊ ၸွႆႈၵၼ်လတ်းမႆႉ ယူႇတီႈႁၢတ်ႇသၢႆး။ လ ဢႃပွတ်း တ ၽႅတ်ႈ ယၵ်းၸမ်ႈ လၢတ်ႈ၊ ၵ ၼ ၽႅတ်ႈ ၵၼ်၊ ဝ ၶႄႈ ယၵ်းၸမ်ႈ ဝႃႈ၊ ဢေသႂ်ႇ တ တေ၊ ၵ ၵႂၢႆးတႂ်ႈ ၶႄႈ ယၵ်း ၵႂႃႇ၊ ၵ ဢႃပွတ်း တ ၽႅတ်ႈ ယၵ်း ၵၢတ်ႇ၊ လၢတ်ႈၵၼ်ဝႃႈ တေၵႂႃႇၵၢတ်ႇ။ ၵ ၵႂၢႆးတႂ်ႈ ၶႄႈ ယၵ်း ၵႂႃႇ၊ ႁ ၶႄႈ ႁႃ၊ ၵ တိုတ်းသွင် ၼ ၽႅတ်ႈ ၸမ်ႈၼႃႈ ၵူၼ်း၊ ၸ ႁွႆႈ ၵႆႇၶိုၼ်း ယၵ်းၸမ်ႈ ၸွႆႈ၊ ပ ဢႃပွတ်း တ ၽႅတ်ႈ ယၵ်း ပၢတ်ႇ၊ ၶ ဝ ၽႅတ်ႈ ယၵ်းၸမ်ႈ ၶဝ်ႈ၊ ၵႂႃႇႁႃၵူၼ်း ၸွႆႈပၢတ်ႇၶဝ်ႈ။ သ ဢႃပွတ်း တ ၽႅတ်ႈ ယၵ်း သၢတ်ႇ၊ ဢေသႂ်ႇ ပ ၶႄႈ ၸမ်ႈတႂ်ႈ ပေႃႉ၊ ၶ ဝ ၽႅတ်ႈ ယၵ်းၸမ်ႈ ၶဝ်ႈ၊ ဢေသႂ်ႇ ၵ ၶႄႈ ယၵ်းၸမ်ႈ ၵေႃႈ၊ ဢေသႂ်ႇ တ တေ၊ သ တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ သိုဝ်ႉ၊ သၢတ်ႇ ပေႃႉ ၶဝ်ႈ ၵေႃႈ တေ သိုဝ်ႉ။ သ တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ သိုဝ်ႉ၊ ပ ၶႄႈ ၸမ်ႈၼႃႈ ပႃး၊ တ င ၽႅတ်ႈ ၸမ်ႈၼႃႈ တင်း၊ ယ တိုတ်းသွင် ၸမ်ႈၼႃႈ ယူး၊ တ ၶႄႈ ယၵ်း တႃႇ၊ ပ တ ၽႅတ်ႈ ၸမ်ႈၼႃႈ ပတ်း၊ ႁ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ႁိူၼ်း၊ သိုဝ်ႉ ပႃး တင်း ယူး တႃႇ ပတ်း ႁိူၼ်း။ တႅပ်း တတ်း ပတ်း ၽဵဝ်ႈ ဝၼ်း ၵၢတ်ႇ ၽိုၼ် သၢတ်ႇ ၶၢဝ်း ၵတ်း ၼႆႉ မတ်း လိူင်ႇ ၼႃႇ ပေႃး မတ်ႉ ဝူဝ်း ၵႂၢႆး တႂ်ႈ လၢင်ႈ ၸၢင်ႈ မီး မတ်း တူဝ် သတ်း ၶဝ် ၼႆႉ ၵႆႉ ယႃႉ သူၼ် ၸၢႆး မၢတ်ႈ လၢတ်ႈၼႄ ၵေႃႉမၼ်းယဝ်ႉ ၸွႆႈၵၼ်လတ်းမႆႉ ယူႇတီႈႁၢတ်ႇသၢႆး လၢတ်ႈၵၼ်ဝႃႈ တေၵႂႃႇၵၢတ်ႇ ၵႂႃႇႁႃၵူၼ်းၸွႆႈပၢတ်ႇၶဝ်ႈ သၢတ်ႇပေႃႉၶဝ်ႈၵေႃႈတေသိုဝ်ႉ သိုဝ်ႉပႃးတင်းယူးတႃႇပတ်းႁိူၼ်း။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တွၼ်ႈၽိုၵ်းလူၼႆႉၶႃႈၼေႃႈ တၽႅတ်ႈလႄႈ ဢႃပွတ်းတၽႅတ်ႈၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ တႅပ်းတတ်း ပတ်းၽဵဝ်ႈ ဝၼ်းၵၢတ်ႇ ၽိုၼ်သၢတ်ႇ ၶၢဝ်းၵတ်းၼႆႉ မတ်းလိူင်ႇၼႃႇ ပေႃးမတ်ႉဝူဝ်းၵႂၢႆးတႂ်ႈလၢင်ႈ ၸၢင်ႈမီးမတ်း တူဝ်သတ်းၶဝ်ၼႆႉ ၵႆႉယႃႉသူၼ် ၸၢႆးမၢတ်ႈ လၢတ်ႈၼႄၵေႃႉမၼ်းယဝ်ႉ ၸွႆႈၵၼ်လတ်းမႆႉ ယူႇတီႈႁၢတ်ႇသၢႆး လၢတ်ႈၵၼ်ဝႃႈ တေၵႂႃႇၵၢတ်ႇ ၵႂႃႇႁႃၵူၼ်းၸွႆႈပၢတ်ႇၶဝ်ႈ သၢတ်ႇပေႃႉၶဝ်ႈၵေႃႈတေသိုဝ်ႉ သိုဝ်ႉပႃးတင်းယူးတႃႇပတ်းႁိူၼ်း။ ဢေႃႈၶႃႈ ဢၼ်ၼႆႉၵေႃႈ မႃးထိုင်တၽႅတ်ႈယဝ်ႉၼႆႉၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ႁဵၼ်းယူႇၼႆၵေႃႈ သင်ဝႃႈၸိူၵ်ႈၸႂ်ၶလိပ်ႉဝီႇတီႇဢူဝ်ႇ ဢၼ်တီႈၶႃႈသွၼ်လိၵ်ႈတႆးဝႆႉၼႆၵေႃႈ ယႃႇပေလိုမ်းၼႆႉၶႃႈၼေႃႈ။ တူၺ်းတၢင်းလႂ်ၵေႃႈယဝ်ႉ ၽၢၵ်ႇပီႈၼွင်ႉၶဝ် ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆႉၶႃႈၼေႃႈ။ ၼင်ႇႁိုဝ်ၶႃႈတေမီးႁႅင်းၸႂ်သေ သိုပ်ႇသွၼ်ၵႂႃႇထႅင်ႈၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယွၼ်းၵိုတ်းလိုဝ်ႈၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။